မီးၵူႈၸိူဝ်ႉၵူႈမဵဝ်းၼႆႉၼေႃႈ။ ၵေႃႈပဵၼ်ဢၼ်ႁၢင်ႈလီတႄႉ တီႈၼိုင်ႈၼႆႉၼေႃႈ တီႈၶႃႈႁဝ်းဢမ်ႇလႆႈထၢႆႇ ၵေႃႈမီးၼမ်ယူႇၼႆႉၶႃႈၼေႃႈ။ တီႈၶႃႈႁဝ်းမႃးထၢႆႇပဵၼ်ပွတ်းပဵၼ်တွၼ်ႈဝႆႉၵူၺ်းၼႆႉၼေႃႈ။ ၵေႃႈၶဝ်ႈမႃးၼႂ်းၼႆႉ ၸႂ်ႉၶဝ်ႈတူၺ်းယဝ်ႉၼႆႉၶႃႈ။ ပဵၼ်ဢၼ်လႆႈတၢင်းႁူႉတၢင်းႁၼ်ဝႆႉ တီႈလႆႈတႆႈပၢၵ်ႇလၢႆၼႆႉ ယႃႇလိုမ်းၶွမ်းမႅၼ်ႉဝႆႉပၼ်ၶႃႈႁဝ်းၼႆႉၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၶႃႈ မႂ်ႇသုင်ၵူႈၵေႃႉၼႆႉၶႃႈၼေႃႈ။